မႂ်ႇသုင်ၶႃႈၼေႃႈ။ သင်ဝႃႈႁဝ်းႁဵတ်းသီႇလွင်ႈၼႆႉ ပေႃးဝႃႈၼႆၸိုင် ႁဝ်းတေဢမ်ႇမီးဝၼ်းတူၵ်းတႅမ်ႇ။ ၶေႃႈမၢႆ 1 ယႃႇပေယုမ်ႇၸႂ်ၽႂ်ငၢႆႈငၢႆႈ။ ၵၢၼ်ဢၼ်တီႈႁဝ်းယုမ်ႇၸႂ်ပိူၼ်ႈသေ ထိုင်တီႈပၼ်ပိူၼ်ႈၵူႈယိမ်ငိုၼ်း ဢမ်ႇၼၼ်ၵေႃႈ ဢဝ်ငိုၼ်းဢဝ်ၶမ်းႁဝ်းၵႂႃႇၽၢၵ်ႇဝႆႉပၼ်တီႈပိူၼ်ႈၸိူဝ်းၼၼ်ႉ ၵမ်းလိုၼ်းသုတ်းမႃး မီးတူဝ်ႁဝ်းၵူၺ်း ဢၼ်တေၸၢင်ႈလႆႈတိူဝ်ႉၸႂ်။ တေႃႈၼင်ႇႁဝ်းပဵၼ်ပီႈၼွင်ႉၵၼ် ႁဝ်းယင်းႁၵ်းလင်ၵၼ်လႆႈ။ ပိူၼ်ႈဢမ်ႇၼၼ် တႆးၵေႃႉဢၼ်ဝႃႈၼၼ်ႉၵေႃႈ ႁဝ်းႁၼ်ၼႃႈၵၼ်ၵူၺ်း ႁဝ်းဢမ်ႇႁူႉၸႂ်ၵၼ်လႆႈ။ ၶေႃႈမၢႆ 2 ယႃႇပေမီးၼမ်ႉၸႂ်လီၼႃႇပူၼ်ႉတီႈ။ ၵၢၼ်ဢၼ်တီႈႁဝ်းမီးၼမ်ႉၸႂ်တေႃႇပိူၼ်ႈလီၼႃႇပူၼ်ႉတီႈၼၼ်ႉ မၼ်းတေၸၢင်ႈယဵၼ်းပဵၼ်ၶဵၼ်တေႃႇႁဝ်းၶိုၼ်း။ ၵူၼ်းမၢင်ၵေႃႉၼၼ်ႉ ႁဝ်းၵႆႉဝႆႉၼမ်ႉၸႂ်လီတေႃႇၶဝ်ၵူၺ်းၼႃႇ ၶဝ်ၵႆႉႁၼ်ထိုင်ၶိုၼ်းႁဝ်းဝႃႈ ႁဝ်းပဵၼ်ၵူၼ်းၸႂ်ငၢႆႈ။ မႅၼ်ႈမိူဝ်ႈၽွင်းယၢမ်းဢၼ်ႁဝ်းဢမ်ႇယူႇႁိူၼ်းၼၼ်ႉ ၶဝ်တေဝူၼ်ႉဝႃႈႁဝ်းၸႂ်လီယူႇ ၶဝ်ၶႂ်ႈယႃႉၶူဝ်းယႃႉလဵင်း ၶႂ်ႈဢဝ်ၶူဝ်းၶွင်ဢီႈသင်ႁဝ်းၵေႃႈလႆႈ ႁဝ်းဢမ်ႇဝႃႈသင်။ ယွၼ်ႉၼၼ်လႄႈ ႁဝ်းထုၵ်ႇလီတွင်းဝႆႉဝႃႈ ၼႂ်းမိူင်းၵူၼ်းၼႆႉ ဢမ်ႇမီးၽႂ်လေႃႇ ဢၼ်ၶႂ်ႈႁၼ်ႁဝ်းလႆႈလီလႆႈပဵၼ်လိူဝ်သေၶဝ်။ ၶေႃႈမၢႆ 3 ႁဝ်းထုၵ်ႇလီယူႇယဵၼ်ယဵၼ်သေ ႁဵတ်းၼႃႈၵၢၼ်ႁဝ်းႁႂ်ႈဢွင်ႇမၢၼ်ၵူၺ်း။ သင်ဝႃႈၼႃႈၵၢၼ်ႁဝ်းဢွင်ႇမၢၼ်မႃးယဝ်ႉၵေႃႈ ႁဝ်းဢမ်ႇထုၵ်ႇလီၵႂႃႇၸွႆႈၼႄပိူၼ်ႈ ယွၼ်ႉပိူဝ်ႈဝႃႈ ဢမ်ႇမီးၽႂ်လေႃႇ ဢၼ်တေၶႂ်ႈႁၼ်ႁဝ်းလႆႈလီလႆႈပဵၼ်။ ၵမ်ႈၼမ်တႄႉ တေမီးၵူၼ်းဢၼ်ၶႂ်ႈပႂ်ႉသႄႉပႂ်ႉယႃႉႁဝ်းၸိူဝ်းၼၼ်ႉ ၵမ်ႈပႃႈၼမ်ၵူၺ်း။ ၶေႃႈမၢႆ 4 ယႃႇပေဢဝ်လွင်ႈလပ်ႉႁဝ်းၵႂႃႇလၢတ်ႈၼႄတႆးၵေႃႉႁဝ်း ယွၼ်ႉပိူဝ်ႈဝႃႈ ၼႂ်းမိူင်းၵူၼ်းလူင်ၼႆႉ ၽူႈၶဵၼ်ဢၼ်လီၵူဝ်လိူဝ်သေပိူၼ်ႈၵေႃႈ ပဵၼ်ၵူၼ်းၵေႃႉဢၼ်ႁဝ်းဝႆႉၸႂ်လိူဝ်သေပိူၼ်ႈ မိုတ်ႈၵိုဝ်းလိူဝ်သေပိူၼ်ႈသေ ၶိုၼ်းမႃးႁၵ်းလင်ႁဝ်းၶိုၼ်း ၶိုၼ်းမႃးလၵ်ႉတႅင်းၽၢႆႇလင်ႁဝ်းၶိုၼ်းၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ တႆးၵေႃႉတႆးသေႈႁဝ်းၸိူဝ်းၼၼ်ႉ ၵမ်ႈပႃႈၼမ် ၶဝ်တေဢမ်ႇလႆႈၸႂ်လေႃႇ သင်ဝႃႈႁဝ်းလႆႈလီလႆႈပဵၼ်လိူဝ်သေၶဝ်။ ယွၼ်ႉပိူဝ်ႈၼၼ်လႄႈ လွင်ႈလပ်ႉႁဝ်းၸိူဝ်းၼၼ်ႉၵေႃႈ ႁဝ်းထုၵ်ႇလီၵဵပ်းသိမ်းဝႆႉႁင်းၵူၺ်းၵေႃႉလဵဝ် ဢမ်ႇထုၵ်ႇလီၵႂႃႇလၢတ်ႈၼႄပိူၼ်ႈတင်းမူတ်း။ သင်ဝႃႈပိူၼ်ႈဢဝ်လွင်ႈလပ်ႉႁဝ်းသေ ၵႂႃႇပိုၼ်ၽႄႈႁႂ်ႈၵူၼ်းတင်းၼမ်ႁူႉၼႆ ၵမ်းလိုၼ်းသုတ်း မီးတူဝ်ၸဝ်ႈၵဝ်ႇၵူၺ်း ဢၼ်တေလႆႈတိူဝ်ႉၸႂ်ၼၼ်ႉယဝ်ႉ။